မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တႆးၵေႃႉၶႃႈ။ မႂ်ႇသုင်ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ လႆႈယိၼ်းသဵင်ဢေႃႈၼေႃႈ၊ လႆႈယိၼ်းသဵင်ဢေႃႈၶႃႈၼေႃႈ။ ပေႃးဢမ်ႇလႆႈယိၼ်းသဵင် လၢတ်ႈဢိတ်းၼႃႇ၊ ပေႃးဝႃႈ မၢင်ပွၵ်ႈၵေႃႈ ဢတ်းၵေႃႈ ဢတ်းမႃးၵေႃႈ ဢမ်ႇလႆႈယိၼ်းသဵင်ၼႆၵေႃႈမီး။ လႆႈယိၼ်းသဵင်ဢေႃႈၶႃႈ၊ လႆႈယိၼ်းသဵင်ဢေႃႈၶႃႈ။ ထၢမ်တူၺ်းၵွၼ်ႇၼႃႇ။ လႆႈယိၼ်းသဵင်ယဝ်ႉၶႃႈ၊ လႆႈယိၼ်းသဵင်ယဝ်ႉၶႃႈ။ မႃးယဝ်ႉၶႃႈ မႃးယဝ်ႉၶႃႈ။ မႂ်ႇသုင်တႆးၵေႃႉၶႃႈ၊ မႂ်ႇသုင်ၽူႈထွမ်ႇငိၼ်း။ မႂ်ႇသုင်ၶႃႈ၊ မႂ်ႇသုင်ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်း၊ မႂ်ႇသုင်တႆးၵေႃႉတင်းလၢႆၶႃႈ။ မႂ်ႇသုင်ၵူႈၵေႃႉၶႃႈ၊ ႁၵ်ႉၵူႈၵေႃႉၶႃႈ၊ မႂ်ႇသုင်ၶႃႈ။ ၶႃႈ သြႃႇၶူးမိူင်းလီ ၵဵင်းမႆႇၶႃႈ။ မိူဝ်ႈၼႆႉ လႆႈႁၢင်ႈႁႅၼ်း ပုၼ်ႈတႃႇမႃးလၢတ်ႈၼႄ ပေႃႈမႄႈပီႈၼွင်ႉႁဝ်း တွၼ်ႈတႃႇမီးငိုၼ်းၼမ်ၼမ်ၶႃႈ၊ တွၼ်ႈတႃႇႁႂ်ႈမီးငိုၼ်းၼမ်ၼမ်ၶႃႈ။ တူဝ်ၼပ်ႉ 24 ဢမ်ႇၼၼ်ၵေႃႈ တူဝ်ၼပ်ႉ 42၊ တူဝ်ၼပ်ႉ 24 တူဝ်ၼပ်ႉ 42 ၼႆႉ ပၼ်ၽွၼ်းလီ ပၼ်ဢၵျူဝ်း ၵဝ်ႈမဵဝ်း 10 မဵဝ်းၶႃႈ။ ပေႃးၽႂ်မီးတူဝ်ၼပ်ႉ 24 42 ယူႇၼႂ်းမၢႆၸၢၵ်ႈလၢတ်ႈ ပေႃးၼႆၸိုင် လႆႈဝႃႈပဵၼ်ၵူၼ်း ၶေႃႈထီႉၼိုင်ႈ ပဵၼ်ၵူၼ်းမေႃဢုပ်ႇမေႃလၢတ်ႈ၊ ၶေႃႈထီႉသွင် ပဵၼ်ၵူၼ်းလီႁၵ်ႉ လီႁၵ်ႉတႄႉတႄႉ၊ ၶေႃႈထီႉသၢမ် ပဵၼ်ၵူၼ်းယဵၼ်ႇယႄႈ တူဝ်ယဵၼ်ႇယႄႈ ၸႂ်ယဵၼ်ႇယႄႈ သူပ်းယဵၼ်ႇယႄႈ၊ ၶေႃႈထီႉသီႇ ပဵၼ်ၵူၼ်းမီးတႆးၵေႃႉၼမ် ၵႂႃႇတၢင်းလႂ်ၵေႃႈ တႆးၵေႃႉၼမ် ၵူၼ်းႁၵ်ႉၼမ်၊ ၶေႃႈထီႉႁႃႈ ပဵၼ်ၵူၼ်းလၢပ်ႈလီ၊ ၶေႃႈထီႉႁူၵ်း တၢင်းႁၵ်ႉလီ တၢင်းႁၵ်ႉလီ မဵတ်ႉတႃႇလီ၊ ၶေႃႈထီႉၸဵတ်း ၵႂႃႇတၢင်းလႂ်ၵေႃႈ ၵူၼ်းၸွႆႈထႅမ်ၼမ် ၵူၼ်းႁၵ်ႉၼမ်၊ ၶေႃႈထီႉပႅတ်ႇ ၵၢၼ်ၵပ်းသိုပ်ႇလီ၊ ၶေႃႈထီႉၵဝ်ႈ မေႃၵပ်းသိုပ်ႇၵူၼ်း ၵူႈၸၼ်ႉၸၼ်ႉ ၵူႈထၢၼ်ႈထၢၼ်ႈ ၼႆၶႃႈ။ ပေႃးၽႂ်ၸႂ်ႉတူဝ်ၼပ်ႉ 24 ဢမ်ႇၼၼ်ၵေႃႈ 42 ၼႆႉ လႆႈၽွၼ်းလီၼမ်တႄႉတႄႉၶႃႈ။ ၶေႃႈၼႄႉၼမ်း ပုၼ်ႈတႃႇမီးငိုၼ်း ပေႃးၽႂ်ၶႂ်ႈမီးငိုၼ်းၵေႃႈ ဢဝ်သီလိူင် ၸပ်းတူဝ်ဝႆႉ ၵူႈၵေႃႉၵူႈၵူၼ်းၶႃႈ။ ပေႃးၽႂ်ၶႂ်ႈမီးငိုၼ်း ဢဝ်သီလိူင် ၸပ်းတူဝ်ဝႆႉ။ မၼ်းပဵၼ် မၼ်းပဵၼ်လွင်ႈမီးငိုၼ်းငၢႆႈၶႃႈဢေႃႈ။ သီလိူင်ၼႆႉ ၵမ်ႈၼမ်ၶႃႈၼႆႉ ၼႆၶႃႈ။ ပေႃးၽႂ်ၶႂ်ႈမီးငိုၼ်း ၶႂ်ႈမီးငိုၼ်းလႆႈၼမ်ၵူႈဝၼ်း လႆႈငၢႆႈၵူႈဝၼ်း ႁႂ်ႈဢဝ်သီလိူင်ၸပ်းတူဝ်ဝႆႉ။ ပေႃးဝႃႈပဵၼ်တွင်းလိူင်ၼႆၵေႃႈလႆႈ၊ ပေႃးဢမ်ႇၼၼ်ၵေႃႈ ၵူၼ်းဢၼ်မီးၶမ်းၼႆၵေႃႈ ဢဝ်ၶမ်းၸပ်းတူဝ်ဝႆႉ။ ၶမ်းၼႆႉ ဢဝ်ၸပ်းတူဝ်ဝႆႉ မိူဝ်ႈၵၢင်ဝၼ်း၊ ပေႃးၵၢင်ၶိုၼ်း ဢဝ်ဝႆႉတႂ်ႈမွၼ်ႁူဝ်ၼႃႇ ၶမ်းႁဝ်းၼႆႉ။ ပေႃးၵၢင်ဝၼ်း ဢဝ်ၸပ်းတူဝ်၊ ပေႃးၵၢင်ဝၼ်း ဢဝ်ၸပ်းတူဝ်၊ ၵၢင်ၶိုၼ်း ဢဝ်ဝႆႉတႂ်ႈမွၼ်ႁူဝ်။ ပဵၼ်တွင်းလိူင်ၵေႃႈလႆႈ၊ ပဵၼ်ၶမ်းၵေႃႈလႆႈ။ ပေႃးဝႃႈ ၶမ်းၵေႃႈဢမ်ႇမီး တွင်းလိူင်ၵေႃႈဢမ်ႇမီး ဢဝ်ၽႅၼ်ႇလိူင်ၵေႃႈလႆႈၼႃႇ၊ ဢဝ်ၽႅၼ်ႇလိူင်ၵေႃႈလႆႈၼႃႇ၊ ၽႅၼ်ႇလိူင်လိူင်ၵေႃႈလႆႈ။ ပေႃးဝႃႈပဵၼ်သီလိူင်ၸိူင်ႉၼႆၼႆႉ ဢဝ်ၸပ်းတူဝ်ဝႆႉ။ ဢၼ်ၼႆႉၼႆႉ ႁဵတ်းႁႂ်ႈပဵၼ်ၵူၼ်းလႆႈငိုၼ်းငၢႆႈၵူႈဝၼ်းၶႃႈ။ ပေႃးမီးၶမ်းၵေႃႈ ဢဝ်ၶမ်းၸပ်းတူဝ်ဝႆႉ လၢပ်ႈလီ။ မၢင်ၵေႃႉၵေႃႈ တိုဝ်းၼႃႇလီႇၶမ်း သႂ်ႇၵၢင်းသႅင်ၶမ်း မိူဝ်ႈၵၢင်ဝၼ်း၊ ပေႃးၵၢင်ၶိုၼ်းၼႆႉ ထွတ်ႇဝႆႉတႂ်ႈမွၼ်ႁူဝ် ဢၼ်ပဵၼ်ၶမ်းႁဝ်းၼႆႉ။ ထၢတ်ႈမၼ်းတေႁဵတ်းႁႂ်ႈႁဝ်းပဵၼ်ၵူၼ်းမီးငိုၼ်း၊ ပၢႆးဝူၼ်ႉႁဝ်းတေဝူၼ်ႉလွင်ႈငိုၼ်း၊ ဢွၵ်းဢေႃႁဝ်းတေႁဵတ်းၵၢၼ် လွင်ႈႁႃငိုၼ်းၵျႃႉ ႁႃငိုၼ်းလႅတ်း။ ပေႃးမီးၶမ်းၵေႃႈ ဢဝ်ၶမ်းၸပ်းတူဝ်၊ ပေႃးဢမ်ႇမီးၵေႃႈ ဢဝ်တွင်းလိူင်ၵေႃႈလႆႈ၊ ဢဝ်ၽႅၼ်ႇလိူင်ၵေႃႈလႆႈ။ ၶေႃႈထီႉၼိုင်ႈ ဢဝ်သီလိူင်ၸပ်းတူဝ်ဝႆႉတႃႇသေႇ။ ၶေႃႈထီႉသွင် ပေႃးဝႃႈသူၸဝ်ႈယူႇမိူင်းတႆးၼႆၵေႃႈ သင်ႇဢဝ်တီႈမိူင်းထႆးၼႆႉ သင်ႇမဵတ်ႉ 2 ဝၢတ်ႇ မဵတ်ႉ 2 ဝၢတ်ႇ မဵတ်ႉ 2 ဝၢတ်ႇ တႃႇ 7 မဵတ်ႉ၊ မဵတ်ႉ 10 ဝၢတ်ႇ မဵတ်ႉ 10 ဝၢတ်ႇ တႃႇ 7 မဵတ်ႉၼႃႇ။ ဢဝ်မိူဝ်းၸပ်းတူဝ်ဝႆႉတီႈမိူင်းတႆး။ ၵူၺ်းၵႃႈ ပေႃးယူႇမိူင်းတႆးႁဝ်း ပေႃးဝႃႈဢမ်ႇၸၢင်ႈသင်ႇမိူင်းထႆး ပေႃးၼႆၸိုင် ၵူၼ်းထဝ်ႈၵူႈပွၵ်ႈမီး ၵူၼ်းထဝ်ႈ ၵႂႃႇသိုဝ်ႉ ပိူၼ်ႈႁွင်ႉဝႃႈ ပႅၵ်ႉသၢၼ်ႇတွင်းလႅင်ၼႆဝႃႇ၊ ပႅၵ်ႉသၢၼ်ႇတွင်းလႅင်။ ၵႂႃႇသိုဝ်ႉပႅၵ်ႉသၢၼ်ႇတွင်းလႅင်ၼၼ်ႉ မႃးၸပ်းတူဝ်ဝႆႉၼႃႇ 7 မဵတ်ႉ 7 မဵတ်ႉ ပႅၵ်ႉသၢၼ်ႇတွင်းလႅင်။ ပေႃးပဵၼ်ငိုၼ်းၶႄႇ ပဵၼ်ငိုၼ်းသိင်ႇၵပူဝ်ႇ ပဵၼ်တွင်းလိူင်လိူင်ၼၼ်ႉ ဢၼ်ၼၼ်ႉဢဝ်ဝႆႉ မဵဝ်းလႂ်ၵေႃႈလႆႈ 7 မဵတ်ႉၼႃႇ၊ ၼိုင်ႈမဵဝ်းၼႆႉ 7 မဵတ်ႉ 7 မဵတ်ႉ။ ပေႃးဝႃႈ ပေႃးႁဝ်းယူႇမိူင်းထႆးၼႆၵေႃႈ ဢဝ်မဵတ်ႉ 2 ဝၢတ်ႇ တႃႇ 7 မဵတ်ႉ၊ မဵတ်ႉ 10 ဝၢတ်ႇ တႃႇ 7 မဵတ်ႉ။ ဢၼ်ၼႆႉ ဢဝ်ၽႅၼ်ႇလႅင်ႁေႃႇသေ ၸပ်းတူဝ်ဝႆႉၼႃႇ၊ ဢဝ်ၽႅၼ်ႇလႅင်ႁေႃႇ ယဝ်ႉၵေႃႈ ၸပ်းတူဝ်ဝႆႉ တေႁဵတ်းႁႂ်ႈမီးငိုၼ်းငၢႆႈ မီးငိုၼ်းၼမ်။ ၶေႃႈထီႉသၢမ် ၶေႃႈထီႉသၢမ်ၼႆႉ ႁႂ်ႈသိုဝ်ႉမေႃႈၼမ်ႉၼႃႇ၊ ႁႂ်ႈသိုဝ်ႉမေႃႈၼမ်ႉ မွၵ်ႇမေႃႈၼမ်ႉၽြႃးၼၼ်ႉ မွၵ်ႇမေႃႈၼမ်ႉၽြႃးၼၼ်ႉ ႁႂ်ႈသိုဝ်ႉမေႃႈမႃး။ ပေႃးသိုဝ်ႉမႃးယဝ်ႉၼႆ သိုဝ်ႉမႃးဢၼ်ယႂ်ႇယႂ်ႇၼႃႇ၊ ပေႃးသိုဝ်ႉမႃးဢၼ်ယႂ်ႇယႂ်ႇယဝ်ႉ ဢဝ်မၢၵ်ႇႁိၼ်ႁႃႈမဵဝ်း သႂ်ႇဝႆႉၼႂ်းမေႃႈၼမ်ႉၼၼ်ႉ။ မၢၵ်ႇႁိၼ်ၼႆႉႁႃႈမဵဝ်း မၢၵ်ႇႁိၼ်သီလိူင် သႂ်ႇတၢင်းတႂ်ႈသုတ်း၊ မၢၵ်ႇႁိၼ်သီၶၢဝ် သႂ်ႇတၢမ်း၊ မၢၵ်ႇႁိၼ်သီသူမ်ႈ သႂ်ႇတၢမ်း၊ မၢၵ်ႇႁိၼ်သီၶဵဝ် သႂ်ႇတၢမ်း၊ မၢၵ်ႇႁိၼ်သီလႅင် သႂ်ႇတၢမ်း။ မၼ်းမီးယူႇ ၼိုင်ႈမဵဝ်း သွင်မဵဝ်း သၢမ်မဵဝ်း သီႇမဵဝ်း ႁႃႈမဵဝ်း။ မၢၵ်ႇႁိၼ်ၼႆႉမီးႁႃႈမဵဝ်း။ မၢၵ်ႇႁိၼ်လႅင်ၵေႃႈ မၢၵ်ႇႁိၼ်ၶဵဝ်ႈမႃႉၼၼ်ႉ၊ မိူင်းတႆးႁဝ်းလိူင်ႇၵျႃႉ မၢၵ်ႇႁိၼ်ၶဵဝ်ႈမႃႉ မၢၵ်ႇႁိၼ်လႅင်။ မၢၵ်ႇႁိၼ်ၶဵဝ် ပေႃးပဵၼ်သီၶဵဝ်လႆႈတႄႉ မၢၵ်ႇႁိၼ်ၶဵဝ်ႁင်းၵေႃႈ။ မၢၵ်ႇႁိၼ်သီသူမ်ႈၼႃႇ မၢၵ်ႇႁိၼ်သီသူမ်ႈၵေႃႈ မီးယူႇ မၢၵ်ႇႁိၼ်သီသူမ်ႈ မီးဝေႃႇၶႃႈ မၢၵ်ႇႁိၼ်သီသူမ်ႈၼႆႉ။ ယဝ်ႉၵေႃႈ မၢၵ်ႇႁိၼ်သီၶၢဝ်ၼႃႇ၊ မၢၵ်ႇႁိၼ်သီၶၢဝ်ၼႆႉ ၵူၼ်းတႆးပိူၼ်ႈႁွင်ႉဝႃႈ ၸိင်ႇၼႃႇ၊ မၢၵ်ႇႁိၼ်ၸိင်ႇ။ ယဝ်ႉၵေႃႈ မၢၵ်ႇႁိၼ်သီလိူင်ၼႃႇ၊ မၢၵ်ႇႁိၼ်လိူင်။ မၢၵ်ႇႁိၼ်ႁႃႈမဵဝ်းၼႆႉ ဢဝ်သႂ်ႇၼႂ်းမွၵ်ႇမေႃႈၼမ်ႉ တမ်းဝႆႉတီႈႁိူၼ်းၽႂ်ႁိူၼ်းမၼ်း။ ပေႃးဢမ်ႇၼၼ်ၵေႃႈ ႁဝ်းမီးလၢၼ်ႉၵႃႉလၢၼ်ႉၶၢႆ ၽုၺ်ႇသႅင်ႇတၢင်းၵႃႉတၢင်းၶၢႆၵေႃႈ တမ်းဝႆႉ တေႁဵတ်းႁႂ်ႈလႆႈငိုၼ်းလီ မီးငိုၼ်းငၢႆႈ ၸဵဝ်းမၢၵ်ႈၸဵဝ်းမီး။ ဢၼ်မၢၵ်ႇႁိၼ်ႁႃႈမဵဝ်းၼႆႉ ပွင်ႇဝႃႈႁႃႈထၢတ်ႈ။ သီလိူင် သီလိူင်ၼႆႉ ပွင်ႇဝႃႈ ထၢတ်ႈလိၼ်၊ သီၶၢဝ် ပွင်ႇဝႃႈ ထၢတ်ႈၶမ်း၊ သီသူမ်ႈ ပွင်ႇဝႃႈ ထၢတ်ႈၼမ်ႉ၊ သီၶဵဝ် ပွင်ႇဝႃႈ ထၢတ်ႈမႆႉ၊ သီလႅင် ပွင်ႇဝႃႈ ထၢတ်ႈၾႆး။ ဢႃႇလၢမ်ႇတႆးႁဝ်းၼၼ်ႉ သီလိူင် ပွင်ႇဝႃႈ ထၢတ်ႈလိၼ်၊ သီၶၢဝ် ပွင်ႇဝႃႈ ထၢတ်ႈၶမ်း၊ သီလႅင် ပွင်ႇဝႃႈ ထၢတ်ႈၾႆး၊ သီၶဵဝ် ပွင်ႇဝႃႈ ထၢတ်ႈမႆႉၼႃႇ။ ၼႆႉၵေႃႈ မၢၵ်ႇႁိၼ် တႃႇတေသႂ်ႇၼႂ်းမွၵ်ႈမေႃႈၼမ်ႉ သိုဝ်ႉမေႃႈၼမ်ႉမႃးမေႃႈၼိုင်ႈ ဢဝ်မၢၵ်ႇႁိၼ်လိူင် သႂ်ႇတၢင်းတႂ်ႈသုတ်း သႂ်ႇမၢၵ်ႇႁိၼ်လိူင် ထီႉၼိုင်ႈ၊ ထီႉသွင် သႂ်ႇမၢၵ်ႇႁိၼ်ၶၢဝ်၊ ထီႉသၢမ် သႂ်ႇမၢၵ်ႇႁိၼ်သီသူမ်ႈ၊ ထီႉသီႇ သႂ်ႇမၢၵ်ႇႁိၼ်သီၶဵဝ်၊ ထီႉႁႃႈ သႂ်ႇမၢၵ်ႇႁိၼ်လႅင်။ ႁဵတ်းၼႆ ဢဝ်သႂ်ႇဝႆႉၼႂ်းမေႃႈၼမ်ႉ ဝႆႉတီႈၶဵင်ႇၽြႃး ဝႆႉတီႈၼႂ်းႁိူၼ်း ဝႆႉတီႈၼႂ်းလၢၼ်ႉ ၵႃႉၶၢႆလီ ၸဵဝ်းမီးငိုၼ်း။ ၶေႃႈထီႉသီႇ ၶေႃႈထီႉသီႇၼႆႉ လူဝ်ႇမီးၽႅၼ်ႇလႅင်၊ ၽႅၼ်ႇလႅင်ၼႆႉ ယဵပ်ႉပဵၼ်ထူင်ငိုၼ်း ဢဝ်ငိုၼ်းသႂ်ႇဝႆႉၼႂ်းမၼ်း 8 ဝၢတ်ႇၼႃႇ။ ထူင်လႅင်ၼႆႉ ယဵပ်ႉပဵၼ်ထူင်လႅင်ႁေ ဢဝ်ငိုၼ်းသႂ်ႇဝႆႉၼႂ်း 8 ဝၢတ်ႇ ဢဝ်ဝႆႉၸပ်းတူဝ်ၵူႈၵေႃႉၵူႈၵေႃႉၼႃႇ။ ဢဝ်ငိုၼ်းထႆးၼႆႉၵေႃႈ ဢဝ်ငိုၼ်းထႆးၼႆႉ 8 ဝၢတ်ႇ သႂ်ႇဝႆႉၸပ်းတူဝ် ဝႆႉၼႂ်းထူင်လႅင်။ ဢၼ်ၼႆႉ ဝႆႉၸပ်းတူဝ်တႃႇသေႇၼႃႇ။ ၼႆႉပဵၼ်ထၢတ်ႈ ၼႂ်း ပဵၼ်ဢၼ်ပေႃႉထၢတ်ႈၼေႃႈ ၸဵဝ်းမီးငိုၼ်းၶႃႈဢေႃႈ။ ၵႃႇထႃႇလွတ်ႈ ၵႃႇထႃႇလွတ်ႈဢၼ်ၸဵဝ်းမီးငိုၼ်းၼႆႉ လွတ်ႈၵႃႇထႃႇၸဝ်ႈသီႇဝလီႇၼႃႇ၊ ၵႃႇထႃႇၸဝ်ႈသီႇဝလီႇၵေႃႈ လၢပ်ႈလီ။ ၵႃႇထႃႇငိုၼ်းလၢၼ်ႉ ၵႃႇထႃႇငိုၼ်းလၢၼ်ႉ ဢၼ်ၼႆႉၵေႃႈ မီးငိုၼ်းၼႃႇ။ ၵူၺ်းၵႃႈ ၵမ်းၵိုၵ်းလႄႈ လီၵႂႃႇၼႃႇ၊ ပေႃးၵႃႇထႃႇငိုၼ်း ၵႃႇထႃႇႁွင်ႉငိုၼ်းၼႆႉ မီးၼမ်ၼႃႇၼေႃႈ။ ၶေႃႈထီႉႁႃႈ ၶေႃႈထီႉႁႃႈ ၶေႃႈထီႉႁႃႈၼႆႉ ပေႃးႁဝ်းၵႂႃႇထၼႃးၶၢၼ်း ဢၼ်ပိူၼ်ႈတမ်းဝႆႉၼမ်ႉၵိၼ်ၼၼ်ႉ ႁဝ်းၵႂႃႇဢဝ်မႃး ၼမ်ႉၵိၼ်ဢၼ်ပိူၼ်ႈလဵင်ႉၼႂ်းထၼႃးၶၢၼ်းၼၼ်ႉ ဢဝ်မႃး ဢဝ်မႃးႁေ ဢဝ်မႃးသႂ်ႇတီႈႁိူၼ်းႁဝ်း ဢဝ်မႃးသႂ်ႇဢုမ်ႈယႂ်ႇယႂ်ႇႁေၵေႃႈ ႁဵတ်းပဵၼ်ၼမ်ႉမုၼ်း ဢဝ်မႃးလေႃးၼမ်ႉႁဝ်းတီႈႁိူၼ်းႁေၵေႃႈ ၵိၼ်တင်းႁိူၼ်းၼႃႇ။ ဢဝ်မႃးသႂ်ႇဢုမ်ႈယႂ်ႇယႂ်ႇႁေၵေႃႈ ၵိၼ်ၵၼ်တင်းႁိူၼ်း။ ဢၼ်ၼႆႉ ပိူၼ်ႈႁွင်ႉဝႃႈ ထၢတ်ႈၸၼ်ငိုၼ်း။ ငိုၼ်းၼႆႉ ပေႃးၼမ် ပိူၼ်ႈဢဝ်ၵႂႃႇဝႆႉၼႂ်းထၼႃးၶၢၼ်းၼႃႇ။ ပေႃးႁဝ်းၵႂႃႇထၼႃးၶၢၼ်းၼႆႉ ပေႃးပိူၼ်ႈလဵင်ႉၼမ်ႉႁဝ်း ႁႂ်ႈဢဝ်မႃးတီႈႁိူၼ်း။ ပေႃးပိူၼ်ႈလဵင်ႉၼမ်ႉၼႃႇ ဢဝ်မႃးတီႈႁိူၼ်း။ ပေႃးပိူၼ်ႈလဵင်ႉၵေႃႈ ပိူၼ်ႈတမ်းဝႆႉၼၼ်ႉ ႁဝ်းၵႂႃႇဢဝ်မႃး ၼမ်ႉဢၼ်မီးၼႂ်းထၼႃးၶၢၼ်းၼၼ်ႉ ဢဝ်မႃးႁႂ်ႈမႃးတီႈႁိူၼ်းႁဝ်း ႁဝ်းသမ်ႉမႃးဝႆႉလေႃးၼမ်ႉႁဝ်းႁႂ်ႈၵိၼ်ၼႃႇ။ ၼႆႉပဵၼ်ထၢတ်ႈၸၼ်ဢဝ်ငိုၼ်းၼႂ်းထၼႃးၶၢၼ်းမႃးၸူးႁဝ်း။ ႁဝ်းမိူၼ်ၸိူင်ႉဝႃႈ သထေးလူင်ဢႃႈ ထၼႃးၶၢၼ်းၼႃႇ ႁဝ်းၵႂႃႇဢဝ်ၼမ်ႉတီႈၼၼ်ႈမႃးၵိၼ် ႁိူၼ်းႁဝ်းၵေႃႈတေမီးငိုၼ်း ႁဝ်းၵေႃႈတေပဵၼ်ၵူၼ်းမီးငိုၼ်း။ ပေႃးမီးငိုၼ်းၼမ် ႁဝ်းၵေႃႈၽၢၵ်ႇထၼႃးၶၢၼ်းဝႆႉၼႃႇ။ ၶေႃႈထီႉႁူၵ်း ၶေႃႈထီႉႁူၵ်းၼႆႉ ႁႂ်ႈၵႆႉႁဵတ်းၶဝ်ႈယႃႇၵူႉလူႇၼႃႇ၊ ၵႆႉႁဵတ်းၶဝ်ႈယႃႇၵူႉလူႇ 3 လိူၼ် 3 လိူၼ်ႁဵတ်းၼိုင်ႈပွၵ်ႈၵေႃႈလႆႈ၊ 1 လိူၼ်ႁဵတ်းၼိုင်ႈပွၵ်ႈၵေႃႈလႆႈ။ ၶဝ်ႈယႃႇၵူႉၼႆႉ ပဵၼ်ငိုၼ်းၶႃႈဢႃႈ။ ပေႃးႁဵတ်းၶဝ်ႈယႃႇၵူႉလူႇၼႆႉ လႆႈငိုၼ်းၶႃႈဢႃႈၼႃႇ။ ၶဝ်ႈယႃႇၵူႉၼႆႉ ယူႇဝႃႈမီးထုင်းၸၢမ်ႇတႆးၵူၺ်းၼႃႇ ဢမ်ႇၸႂ်ႈလူင်။ ၵူၼ်းၼႂ်းၵမ်ႇၽႃႇၼႆႉ ပိူၼ်ႈၵေႃႈႁဵတ်းလၢႆၶိူဝ်းလၢႆမိူင်းၼႃႇၼေႃႈ။ ၶဝ်ႈယႃႇၵူႉမိူၼ်ၵၼ်ၼႃႇ ပိူၼ်ႈၵေႃႈႁွင်ႉၶဝ်ႈယႃႇၵူႉ။ လႄႈ လုင်းသြႃႇၵေႃႈထၢမ်တူၺ်းဝႃႈ ႁဵတ်းႁိုဝ်လႆႈႁဵတ်းမၼ်းၼႆႉ ၵေႃႈမိူၼ်တႆးႁဝ်းႁဵတ်းလီလီဢႃႈ။ ၶဝ်ႈယႃႇၵူႉၼႆႉၵေႃႈ မီးၶဝ်ႈၼဵဝ်ႁေ ၼမ်ႉဢွႆႈႁေ ငႃးႁေ ထူဝ်ႇလိၼ်ႁေ ၼေႃႈ။ ဢၼ်ၼႆႉ ပေႃးႁဵတ်းၼႆ လႆႈငိုၼ်းလီၶႃႈဝႃႈၼႆ။ ႁဵတ်းၵိၼ်ႁဵတ်းလူႇ ႁဵတ်းလူႇႁဵတ်းတၢၼ်း ႁဵတ်းၵိၼ်ႁဵတ်းလူႇ ႁဵတ်းလူႇႁဵတ်းတၢၼ်း ၵိၼ်ၵိၼ်ၸႅၵ်ႇၸႅၵ်ႇ။ ယဝ်ႉၵေႃႈ ႁႂ်ႈၸႅၵ်ႇပၼ်ပိူၼ်ႈ ၶူဝ်းၼုင်ႈတၢင်းဝႆ တၢင်းၵိၼ်တၢင်းယမ်ႉ၊ ႁႂ်ႈၸွႆႈထႅမ်ပိူၼ်ႈ ၶူဝ်းၼုင်ႈတၢင်းဝႆ တၢင်းၵိၼ်တၢင်းယမ်ႉ လွင်ႈၸႂ်ႉၶူဝ်းတိုဝ်း၊ ႁႂ်ႈၸွႆႈထႅမ်ပိူၼ်ႈ။ ၵၢၼ်ၸွႆႈပိူၼ်ႈၼၼ်ႉ လႆႈၵုသူဝ်ႇမၼ်း တွပ်ႇတႅၼ်းမႃးၵမ်းလဵဝ်ၶႃႈဝႃႈၼႃႇ။ ဢၼ်ပဵၼ်ၵူၼ်းတေႃႇၵူၼ်းၸွႆႈၵၼ်ၼႃႇ၊ ႁဝ်းႁၼ်ဢၼ်လႂ်လူဝ်ႇၸွႆႈ ႁဝ်းၵေႃႈၸွႆႈ၊ ဢၼ်လႂ်လူဝ်ႇပၼ် ႁဝ်းၵေႃႈပၼ်၊ မဵဝ်းလႂ်ၸွႆႈလႆႈ မဵဝ်းလႂ်ပၼ်လႆႈ ႁဝ်းၵေႃႈၸွႆႈၵႂႃႇပၼ်ၵႂႃႇ။ ၸိူင်ႉၼႆၼႆႉ ၵုသူဝ်ႇမႃးၵမ်းလဵဝ်ၶႃႈဝႃႈၼေႃႈ။ ပေႃးႁဝ်းလႆႈၸွႆႈပိူၼ်ႈ လႆႈလဵင်ႉပိူၼ်ႈ လႆႈၸႅၵ်ႇၶဝ်ႈယႃႇၵူႈ ဢမ်ႇၼၼ်ၵေႃႈ လႆႈပၼ်ပိူၼ်ႈ လႆႈၸွႆႈပိူၼ်ႈ ၸိူင်ႉၼႆ ႁႂ်ႈယွၼ်းသူးဢဝ်ၶႃႈဝႃႈ၊ လႆႈၵမ်းလဵဝ်ဝႃႈ ယွၼ်းသူးၸိူင်ႉႁိုဝ်ၵေႃႈၼႃႇ။ ပေႃးႁဝ်းလႆႈၸွႆႈၼႆ ႁႂ်ႈယွၼ်းသူးဢဝ်ၵမ်းလဵဝ်၊ ယႃႇပေလိုမ်းၵႂၢမ်းယွၼ်းသူးၼၼ်ႉၼႃႇ။ ၶေႃႈထီႉၸဵတ်း ၶေႃႈထီႉၸဵတ်း ႁႂ်ႈၸတ်းဝၼ်းၵိူတ်ႇၼႃႇ။ ၽႂ်လႂ်ၵေႃႈယဝ်ႉ ႁႂ်ႈၸတ်းဝၼ်းၵိူတ်ႇ ဝၼ်းဢၼ်ႁဝ်းၵိူတ်ႇမႃးပဵၼ်ၵူၼ်း။ ပေႃးႁဝ်းၸတ်းဝၼ်းၵိူတ်ႇၼႆ ႁႂ်ႈလွင်းသွမ်းၶဝ်ႈလီၽၵ်းဝၢၼ်ၼႆႉ လွင်းတၢၼ်း လွင်းသွမ်းလူႇတၢၼ်း ရႁၢၼ်းၶဝ်ၸဝ်ႈၼႃႇ၊ လူႇတၢၼ်းၽြႃးပဵၼ်ၸဝ်ႈ တြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈ၊ လူႇတၢၼ်း လွင်းသွမ်းလွင်းပၢၼ်း လူႇတၢၼ်းရႁၢၼ်းၶဝ်ၸဝ်ႈ ၼိုင်ႈပႃးၵေႃႈလႆႈ သၢမ်ပႃးၵေႃႈလႆႈ။ ပေႃးႁဝ်းပဵၼ်လႆႈၵေႃႈ ပၢင်းမႃးၵၢပ်ႈၵႃႈႁိူၼ်း၊ ပေႃးဢမ်ႇပဵၼ်လႆႈၵေႃႈ ၵႂႃႇလွင်းတီႈၵျွင်း၊ ပေႃးတီႈၵျွင်းၵေႃႈ ဢမ်ႇပဵၼ်လႆႈၵေႃႈ လွင်းၸွမ်းတၢင်း ႁဵတ်းၼႆဢႃႈ။ လွင်းသွမ်းဝၼ်းၵိူတ်ႇ ယဝ်ႉၵေႃႈ ႁဵတ်းပွႆးဝၼ်းၵိူတ်ႇ။ ပေႃးႁဵတ်းပွႆးဝၼ်းၵိူတ်ႇၼႆ ႁႂ်ႈမီးထူင်လႅင်သႂ်ႇငိုၼ်းဝႆႉၼႃႇ၊ ႁႂ်ႈမီးထူင်လႅင်သႂ်ႇငိုၼ်းဝႆႉ။ ငိုၼ်းၼႂ်းထူင်လႅင်ၼၼ်ႉ သႂ်ႇပဵၼ်ၵူပ်ႉပဵၼ်ၵူပ်ႉၼႃႇ၊ သႂ်ႇ 2 ဝၢတ်ႇ သႂ်ႇ 6 ဝၢတ်ႇ သႂ်ႇ 8 ဝၢတ်ႇ သႂ်ႇဝႆႉ။ ယဝ်ႉၵေႃႈ သင်ဝႃႈၵူၼ်းဢၼ်လီၼပ်ႉယမ် တေလႆႈမႃးႁႃႁဝ်း ႁဝ်းၵေႃႈဢဝ်ပဵၼ်ၶွင်ၶႂၼ်ၼၼ်ႉ ၸႅၵ်ႇပၼ်ၵူၼ်းဢၼ်လီၼပ်ႉထိုဝ်ၼၼ်ႉ ပၼ်ၶဝ်။ ပေႃးဝႃႈမီးပိူၼ်ႈႁဵတ်းၸိူင်ႉၼၼ်ၼႆၵေႃႈ ပေႃးပိူၼ်ႈမႃးၸႅၵ်ႇပၼ်ႁဝ်း ထူင်လႅင်မီးငိုၼ်းၼႂ်းၼၼ်ႉ ႁႂ်ႈၵဵပ်းဝႆႉတေႃႇၸူဝ်ႈသၢၵ်ႈ။ ဢၼ်ၼႆႉပဵၼ်ၶွင်လီၼႃႇ၊ ပဵၼ်ၶူဝ်းသွင်ႇ ဢၼ်ႁဵတ်းႁႂ်ႈႁဝ်းလၢပ်ႈလီ မီးငိုၼ်းငၢႆႈ။ ထူင်လႅင် တီႈပွင်ႇမၼ်း ပွင်ႇဝႃႈ ၽႂ်လႂ်မီးထူင်လႅင်ယူႇၸပ်းတူဝ်ၼႆႉ ၼႃႈၵၢၼ်ဢွင်ႇမၢၼ် ႁဵတ်းၵၢၼ်သင်ၵေႃႈ မီးလၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ပဵၼ်ၵူၼ်းလႅတ်းသႅဝ်းဝႆႉတႃႇသေႇ ၼႆၶႃႈ။ ဢၵျူဝ်းထူင်လႅင်လႆႈလူဝ်ႇမီးၵူႈၵေႃႉၶႃႈၼေႃႈ။ ၼႆၶႃႈ ပေႃႈမႄႈပီႈၼွင်ႉၶဝ် မိူဝ်ႈၼႆႉလႆႈမႃးလၢတ်ႈပၼ် လွင်ႈဢၼ်လႆႈဢဝ်လွၵ်းလၢႆးပၢႆး တႃႇတေမီးငိုၼ်းငၢႆႈ ႁႂ်ႈမီးငိုၼ်းငၢႆႈ လႆႈငိုၼ်းၵူႈဝၼ်း လႆႈငိုၼ်းလီ မီးငိုၼ်းငၢႆႈၼၼ်ႉ ၽႂ်လႂ်ပဵၼ်လႆႈလၢႆးလႂ်ၵေႃႈႁဵတ်း ဢမ်ႇပဵၼ်လႆႈၵေႃႈဢမ်ႇပဵၼ်သင် ပေႃးပဵၼ်လႆႈၵေႃႈႁဵတ်း ပေႃးဝႃႈႁဵတ်းလႆႈႁေမဵဝ်းၵေႃႈၵျႃႉယူႇၼႃႇ။ ပေႃးလွတ်ႈၵႃႇထႃႇၼႆႉ လွတ်ႈၵႃႇထႃႇဢၼ်မီးငိုၼ်းမၼ်းၼႃႇ ၵႃႇထႃႇငိုၼ်းလၢၼ်ႉၼႃႇ ၵႃႇထႃႇငိုၼ်းလၢၼ်ႉ လွတ်ႈၵဝ်ႈၵမ်း ဢမ်ႇၼၼ်ၵေႃႈ ၵႃႇထႃႇၸဝ်ႈသီႇဝလီႇ လွတ်ႈၸဵတ်းၵမ်း ၸိူင်ႉၼႆၵေႃႈလီၶႃႈဢေႃႈ။ ဢၼ်ႁဝ်းၶႃႈႁဵတ်းၵၢၼ်ငၢၼ်း ႁဝ်းၶႃႈႁဵတ်းလွင်ႈလႂ်ၵေႃႈလီ ပေႃးႁဝ်းၶႃႈႁဵတ်းယဝ်ႉၼႆ ႁႂ်ႈလွတ်ႈၵႃႇထႃႇၼႆႉၸွမ်းတိၵ်းတိၵ်း။ ၵႃႇထႃႇငိုၼ်းလၢၼ်ႉ လွတ်ႈၵဝ်ႈၵမ်း၊ ၵႃႇထႃႇၸဝ်ႈသီႇဝလီႇ လွတ်ႈၸဵတ်းၵမ်း ႁဵတ်းၼႆၶႃႈၼႃႇ။ မၼ်းပဵၼ်ဢၼ်ၸွႆႈႁဝ်းၶႃႈ တႃႇလႆႈငိုၼ်းလီ လႆႈငိုၼ်းဝႆး လႆႈငိုၼ်းၵူႈဝၼ်း ၸိူင်ႉၼႆၶႃႈဢေႃႈ။ ၵမ်းၼႆႉသမ်ႉ ထႅင်ႈတူဝ်ၼိုင်ႈ ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်း လႄႈ တႆးၵေႃႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ်တင်းသဵင်ႈ ဢၼ်ၼႆႉပဵၼ်တူဝ်ထူပ်းၶႃႈ လႄႈ တၢင်းယုမ်ႇယမ်ၶႃႈ လႄႈ ဢၼ်ႁဝ်းပဵၼ်ၵူၼ်းသႅၼ်းပၢၼ်လဵဝ်ၵၼ် ဢၼ်ပဵၼ်သြႃႇၼႃႇ သြႃႇထႆး သြႃႇၶႄႇ ဢၼ်ႁဝ်းၶႃႈႁဵတ်းၵေႃႉၵၼ်ၼႆႉ လႆႈဢုပ်ႇၼႄၵၼ်ဝႃႈ ပေႃးဝႃႈ ႁဝ်းၶႃႈ ၶႂ်ႈမီးငိုၼ်းၼႆႉ တူဝ်ၼပ်ႉၼႂ်းမၢႆၸၢၵ်ႈလၢတ်ႈႁဝ်းၼႆႉ လူဝ်ႇလႆႈပႃးပႅတ်ႇၼႃႇ လူဝ်ႇလႆႈပႃးပႅတ်ႇ။ ပေႃးဝႃႈ ပေႃးမီးပႅတ်ႇၼႆတႄႉ ၵိၼ်ဢမ်ႇသဵင်ႈ မၼ်းပွင်ႇဝႃႈၸိူင်ႉၼၼ်ၶႃႈဢေႃႈ။ ပႅတ်ႇၼႆႉ လူဝ်ႇမီးႁေ တီႈၵေႇသုတ်းႁႂ်ႈမီးတူဝ်ၵႃႈၼႃႇ၊ တီႈၵေႇသုတ်းႁႂ်ႈမီးတူဝ် ပႅတ်ႇၼႆႉ တီႈၵေႇသုတ်းႁႂ်ႈမီးၼိုင်ႈတူဝ် တူဝ်ပႅတ်ႇၼႆႉၼႃႇ။ ပေႃးဝႃႈမီးသွင်တူဝ်ၵေႃႈလႆႈယူႇ၊ သၢမ်တူဝ်ၵေႃႈလႆႈ၊ သီႇတူဝ်ၵေႃႈလႆႈၼႃႇ။ ၵူၺ်းပေႃးပဵၼ်ပူၼ်ႉသီႇတူဝ်ၵႂႃႇၵေႃႈ ဢမ်ႇပေႉၵၢင်ႈလႄႈ ႁဝ်းၶႃႈၶဝ်ႈၵႂႃႇတူၺ်းၼႆႉ ပေႃးပႅတ်ႇသီႇတူဝ်ၼႆႉ မၼ်းၵႃႈဝႃႈၵႃႈယဝ်ႉၼႃႇ တီႈမိူင်းထႆးၼႆႉၼႃႇ။ ၼၼ်ႉၵေႃႈ ပေႃးၸိူင်ႉၼၼ်လႄႈ ပႅတ်ႇၼႆႉၵေႃႈ မၼ်းပွင်ႇဝႃႈၵိၼ်ဢမ်ႇသဵင်ႈ။ ပေႃးဝႃႈပဵၼ်ၸုမ်း ပဵၼ်ၸုမ်းၼႆသမ်ႉ ပႅတ်ႇၼႆႉ တႆးၵေႃႉၶဝ်မီးယူႇ 168 ဢၼ်ၼႆႉလီတႄႉတႄႉၶႃႈၼႃႇ။ 168၊ 289 ဢၼ်ၼႆႉၵေႃႈလီတႄႉတႄႉၶႃႈ။ 289၊ 789 ၼႃႇ၊ 789 ဢၼ်ၼႆႉၵေႃႈလီတႄႉတႄႉၶႃႈၼေႃႈ။ 8289၊ 8789 ၸိူဝ်းၼႆႉၶႃႈ မၼ်းပဵၼ်ဢၼ်လီၼႃႇ။ 1688 ဢမ်ႇၼၼ်ၵေႃႈ 1689 ႁဵတ်းၼႆၵေႃႈလီၼႃႇၶႃႈၼေႃႈ။ ၵေႃႈဢဝ်မႃးတွၼ်ႈၵၼ်ၼႆႉၵွၼ်ႇ ပေႃးဝႃႈမိူဝ်ႈၼႆႉမီးပီႈၼွင်ႉမႃးဢဝ်တဵၼ်း ပီႈၼွင်ႉမႃးၼင်ႈပႂ်ႉဢဝ်တဵၼ်းၶႃႈ။ ပီႈၼွင်ႉမႃးႁဵတ်းတဵၼ်း တေဢဝ်မိူဝ်းတႆးၵႂႃႇႁိူၼ်း မီးၶႅၵ်ႇမႃးပႂ်ႉ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၼႆႉ ၶႃႈႁဝ်းတေလႆႈဢုပ်ႇၵၼ်ၼႆႉၵူၺ်း ပေႃးဝႃႈမိူဝ်ႈၽုၵ်ႈ တေမႃးဢုပ်ႇထႅင်ႈ မိူဝ်ႈၽုၵ်ႈတေမႃးလၢတ်ႈထႅင်ႈၶႃႈ။ သင်ဝႃႈပေႃႈမႄႈပီႈၼွင်ႉၶဝ် ၵျိူၵ်ႈဢၼ်ၶႃႈမႃးလၢတ်ႈ ပေႃးဝႃႈၵျိူၵ်ႈယူႇ ထုၵ်ႇၸႂ်ယူႇ မႅၼ်ႈၸႂ်ယူႇ ပေႃးၼႆၵေႃႈ ၵူတ်းထုၵ်ႇၸႂ် ၵူတ်းသျႄး သျႄးၼမ်ၼမ်ၼႃႇ သျႄးပၼ်တႆးၵေႃႉၼမ်ၼမ် ႁႂ်ႈပီႈၼွင်ႉၵူၼ်းတင်းၼမ် လႆႈႁူႉၼမ်ၼမ် ႁႂ်ႈပိူၼ်ႈႁူႉၸၵ်းၼမ်ၼမ် ႁႂ်ႈပိူၼ်ႈလႆႈထွမ်ႇလႆႈယိၼ်းၼမ်ၼမ်ၶႃႈ။ ယွၼ်းၸိူင်ႉၼႆၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ႁႂ်ႈၶိုၼ်ႈယႂ်ႇမႂ်ႇသုင်ၵူႈၵေႃႉ ႁႂ်ႈမၢၵ်ႈမီးၵူႈၵေႃႉ မီးယဝ်ႉႁႂ်ႈမီးထႅင်ႈ မၢၵ်ႈမီးယဝ်ႉႁႂ်ႈမၢၵ်ႈမီးထႅင်ႈ လီယဝ်ႉႁႂ်ႈလီထႅင်ႈ ၶႅမ်ႉယဝ်ႉႁႂ်ႈၶႅမ်ႉထႅင်ႈ ၶိုၼ်ႈယႂ်ႇယဝ်ႉႁႂ်ႈၶိုၼ်ႈယႂ်ႇထႅင်ႈ ႁိူဝ်ႈႁိူင်းယဝ်ႉႁႂ်ႈႁိူဝ်ႈႁိူင်းထႅင်ႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။